မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 21 လိူၼ်ထူၼ်ႈထီႉ 1 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ ၶႃႈတေဢွၼ်ဢဝ် ပီႈၼွင်ႉႁဝ်းၶႃႈ ၵႂႃႇတူၺ်းငဝ်းလၢႆး တီႈတၢင်းပွတ်းတွၼ်ႈလႅၼ်လိၼ် ဢိတ်းၼိုင်ႈ။ ၼႂ်းတွၼ်ႈၼႆႉတႄႉၵေႃႈ ႁဝ်းၶႃႈတေဢွၼ်ၵၼ်မႃးတွင်ႈမႃးထၢမ် ဢဝ်မႃးတွင်ႈထၢမ်ၸႂ် မႃးထွမ်ႇတူၺ်းဝႃႈ ပေႃးဝႃႈႁဝ်းၶႃႈၵႂႃႇတီႈၶူဝ်လႅၼ်လိၼ်ၼၼ်ႉ ႁဝ်းတေလႆႈႁၢင်ႈႁႅၼ်းဢီႈသင်ၽွင်ႈ ႁဵတ်းၼႆၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ ႁဝ်းတေဢွၼ်ပီႈၼွင်ႉၶႃႈ ၵႂႃႇတူၺ်းၶၢဝ်ႇငဝ်းၼွၵ်ႈမိူင်းဢိတ်းၶႃႈၼေႃႈ။ ဢေႃႈၶႃႈ ႁဝ်းမႃးထွမ်ႇတူၺ်းၶၢဝ်ႇၼွၵ်ႈမိူင်းဢွၼ်တၢင်းၶႃႈ။ ၵူၼ်းၼႄၵၢင်ၸႂ်တေႃႇလူင်ပွင်ၸိုင်ႈပေႇရူးၶႃႈ။ ဢူဝ်းႁူဝ်း လူႉသဵင်ႈတင်းၼမ်တင်းလၢႆၼႆၶႃႈၼႆႉ။ ယူႇတီႈႁွင်ႈၵၢၼ်ၶၢဝ်ႇ CNN ႁၢႆးငၢၼ်း မိူဝ်ႈဝၼ်းထီႉ 20 လိူၼ်ထူၼ်ႈထီႉ 1 ပီ 2023 ၼၼ်ႉဝႃႈ ငဝ်းလၢႆးပၢင်ၼႄၵၢင်ၸႂ် တီႈၼႂ်းမိူင်းပေႇရူး ယင်းတိုၵ်ႉႁၢႆႉႁႅင်းယူႇလႄႈ ႁူမ်ႈထိုင်ပႃးၼႂ်းဝဵင်းလီမႃႇ ဢိၵ်ႇတင်းထႅင်ႈလၢႆဝဵင်းၶႃႈ ဢၼ်မီးဝႆႉယူႇတီႈတၢင်းပွတ်းတွၼ်ႈ ၶၢတ်ႉသၵူဝ်ႇ ဝႃႈၼႆ။ ၵူၼ်းမိူင်းပေႇရူးၶႃႈၼေႃႈ ဢွၵ်ႇၼႄၵၢင်ၸႂ်သၢၼ်ၶတ်းလႄႈ ႁေႃႈလိုပ်ႈၸုမ်းလူင်ပွင်ၸိုင်ႈ ဢၼ်မီးၸိုဝ်ႈဝႃႈ တႆးၼႃႇ ပဵၼ်ဝၼ်းထီႉ 4 ယဝ်ႉသေ ႁဵတ်းႁႂ်ႈၵူၼ်းၼႄၵၢင်ၸႂ်တေႃႇသူႈတင်းပရီ ပေႇရူးၼၼ်ႉ လူႉသဵင်ႈၵႂႃႇယဝ်ႉ တီႈဢေႇသုတ်းမၼ်း 53 ၵေႃႉသေ ႁဵတ်းႁႂ်ႈလူင်ပွင်ၸိုင်ႈပေႇရူး ၸတ်းပလိၵ်ႈဢဵၼ်ႁႅင်း 12,000 ပၢႆ ဢွၵ်ႇၵုမ်းထိင်း ငဝ်းလၢႆးပၢင်ၼႄၵၢင်ၸႂ် တီႈၼႂ်းဝဵင်းလူင်လီမႃႇ လႄႈ ႁႄႉႁၢမ်ႈ ဢမ်ႇပၼ်ၶဝ်ႈၵႂႃႇတီႈၼႂ်းပွတ်းတွၼ်ႈ မီႇရႃႇၾလေႃႇ ဝႃႈၼႆၶႃႈ။ ၵူၼ်းၼႄၵၢင်ၸႂ် လႆႈတုၵ်းယွၼ်းႁႂ်ႈၸွမ်ၸိုင်ႈတႆးၼႃႇ ဢၼ်ပဵၼ်ၽူႈဢွၼ်ႁူဝ်မိူင်းပေႇရူး ၵေႃႉထီႉႁူၵ်း ၼႂ်းႁွပ်ႈ 5 ပီဝႃႈ ႁႂ်ႈပိူၼ်ႈၽႃႇပူတ်းပႅတ်ႈသၽႃးလႄႈ ထွၼ်တူဝ်ဢွၵ်ႇၼႂ်းတၼ်းႁဵင်း ဝႃႈၸိူင်ႉၼႆ။ လွင်ႈတၢင်းပၢင်ၼႄၵၢင်ၸႂ် တီႈၼႂ်းမိူင်းပေႇရူးၼႆႉ လႆႈပဵၼ်မႃးယွၼ်ႉသၽႃးလူင်ပွင်ၸိုင်ႈ ၸီႉသင်ႇပွတ်း ပီႇရူး ဢွၵ်ႇတီႈတၼ်းႁဵင်းၸွမ်ၸိုင်ႈ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 12 ပီ 2022 လႄႈ ဢွၼ်တၢင်းမၼ်းၸၢႆး တေထုၵ်ႇၶိုၼ်ႈလုမ်းတြႃး လူၺ်ႈလွင်ႈတၢင်းၽိတ်း ၽူႈလုၵ်ႉၽိုၼ်ႉ သၢၼ်ၶတ်းဢမ်ႇၼၢတ်ႈၼၼ်ႉ မၼ်းၸၢႆးလႆႈထုၵ်ႇၵုမ်းၶင် ႁိုင် 18 လိူၼ်ၼႆၶႃႈ။ ဢွၼ်တၢင်းၼႆႉၵေႃႈ လူင်ပွင်ၸိုင်ႈပေႇရူး လႆႈပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉ ၼႂ်းဝဵင်းလူင်လီမႃႇလႄႈ ၼႂ်းပွတ်းတွၼ်ႈၶၢတ်ႉသၵူဝ်ႇ ပွတ်းတွၼ်ႈပူႇၼူဝ်ႇ ဢိၵ်ႇတင်းထႅင်ႈဝဵင်းဢၼ်ယူႇၸမ်ဝဵင်းလူင် တႃႇၶၢဝ်းတၢင်း 30 ဝၼ်း ဝၢႆးသေၵူၼ်းမိူင်းၼႄၵၢင်ၸႂ် ဢွၵ်ႇသၢၼ်ၶတ်းၸွမ်ၸိုင်ႈတႆးၼႃႇ ဢၼ်မီးဢႃႇယု 60 ပီၼၼ်ႉၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ ပၢင်ၼႄၵၢင်ၸႂ် 4 ဝၼ်းၶႃႈၼေႃႈ ၵူၼ်းလူႉသဵင်ႈၼႆႉ ဢၢၼ်ႇႁူဝ်သိပ်းမၼ်းယဝ်ႉၼႆၼေႃႈ ပီႈၼွင်ႉႁဝ်းၶႃႈ။ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇၼႆၶႃႈ။ ၵမ်းၼႆႉ ႁဝ်းတေဢွၼ်ပီႈၼွင်ႉၶႃႈ ၵႂႃႇတူၺ်းငဝ်းလၢႆးတၢင်းပွတ်းတွၼ်ႈလႅၼ်လိၼ်ၶႃႈၼႃႇ။ မိူဝ်ႈလဵဝ်ၼႆႉ လၢႆလၢႆၵေႃႉၵေႃႈ မုင်ႈမွင်း ယဝ်ႉၵေႃႈ မီးလွင်ႈယိူင်းဢၢၼ်း တေလႆႈဝႃႈၸိူင်ႉႁိုဝ် မုင်ႈမွင်းဝႆႉဝႃႈ ပိူၼ်ႈတေပိုတ်ႇယဝ်ႉ ယဝ်ႉၵေႃႈ ဝူၼ်ႉဝႃႈ ပိူၼ်ႈတေပိုတ်ႇတႄႉႁဵတ်းၼႆဢႃႇ။ ၼႂ်းတွၼ်ႈၼႆႉတႄႉ ႁဝ်းတေဢွၼ်ၵၼ်မႃးလဵပ်ႈႁဵၼ်းဝႃႈ ၽိုၼ်လိၵ်ႈၽိုၼ်လၢႆး ဢၼ်လူဝ်ႇလႆႈႁၢင်ႈႁႅၼ်းဝႆႉ မိူဝ်ႈတေၶၢမ်ႈၶူဝ်လႅၼ်လိၼ် မႄႈသွတ်ႇ မျႃႉဝတီႇ ဝႃႈၸိူင်ႉၼင်ႇၼႆၼႆၶႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 1 ပီ 2023 ၼၼ်ႉ ၸဝ်ႈၼႃႈတီႈ သွင်ၸိုင်ႈမိူင်းၶႃႈၼေႃႈ မိူင်းႁူမ်ႈတုမ်လႄႈ မိူင်းထႆး လႆႈႁူမ်ႈမိုဝ်းၵၼ်သေ ၶပ်းၶိုင်ပိုတ်ႇၽုၺ်ႇၶိုၼ်း ၶူဝ်ၶၢမ်ႈလႅၼ်လိၼ် မႄႈသွတ်ႇ မျႃႉဝတီႇ ဢၼ်လႆႈဢိုတ်းယင်ႉမႃး တႃႇၶၢဝ်းတၢင်း 3 ပီပၢႆ ယွၼ်ႉၵူဝ်တၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းၼႆၼၼ်ႉ လႆႈပိုတ်ႇပဵၼ်တၢင်းၵၢၼ်ၵႂႃႇယဝ်ႉၼႆၶႃႈ။ ၽိုၼ်လိၵ်ႈၽိုၼ်လၢႆး ဢၼ်လူဝ်ႇလႆႈႁၢင်ႈႁႅၼ်းၶႃႈၼေႃႈ မိူဝ်ႈႁဝ်းၶႃႈတေၵႂႃႇတီႈၶူဝ် ၼိုင်ႈၼႆႉ သင်ဝႃႈၸဝ်ႈၵဝ်ႇ ယိပ်းဝႂ်ၽၢတ်ႉသပွတ်ႉ ပေႃးၼႆၸိုင် လူဝ်ႇလႆႈမီးပႃးဝီႇသႃႇၶႃႈၼေႃႈ လူဝ်ႇလႆႈမီးပႃးဝီႇသႃႇၶႃႈ။ သွင် သင်ဝႃႈၸဝ်ႈၵဝ်ႇ တေၶဝ်ႈၵႂႃႇႁဵတ်းၵၢၼ် ပေႃးၼႆၸိုင် တေလႆႈၼႄပႃးဝႂ်ၶႂၢင်ႉႁဵတ်းၵၢၼ်။ ၶေႃႈထီႉသၢမ် သင်ဝႃႈၸဝ်ႈၵဝ်ႇ တေၵႂႃႇဢႅဝ်ႇလႄႇၵူၺ်း ပေႃးၼႆၸိုင် ၸႂ်ႉဝႂ်ၶၢမ်ႈမိူင်း ၸႂ်ႉဝႂ်ၶၢမ်ႈလႅၼ်လိၼ်ၸူဝ်ႈၶၢဝ်း ပေႃးတႃႇၽလၢတ်ႉၵေႃႈလႆႈၼႆၶႃႈ။ ၵူၺ်းၵႃႈ ၸဝ်ႈၵဝ်ႇတေလႆႈၶႂၢင်ႉလႄႇတႃႇ 7 ဝၼ်းလႄႈ ၵႂႃႇမႃးလႆႈၼႂ်းမႄႈသွတ်ႇလႄႈ မႄႈရမၼေႃႈ မႄႈရမၼႆႉၼေႃႈ သွင်ဢမ်းၽိူဝ်းၼႆႉၵူၺ်းၶႃႈ။ သင်ဝႃႈပူၼ်ႉပႅၼ် ပေႃးၼႆၸိုင် တေၺႃးမၢပ်ႇမႂ်တၢမ်ႇငိုၼ်းၶႃႈ။ သီႇၶႃႈၼေႃႈ တေလႆႈၼႄဢေႇၵသၢၼ် လၵ်းထၢၼ် ဝႂ်ႁပ်ႉႁွင်းသမ်ႉယႃႇၶူဝ်ႇဝိတ်ႉ တီႈဢေႇသုတ်းမၼ်း လႆႈသမ်ႉမႃးယဝ်ႉ တႃႇသွင်ၶဵမ်ၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉၶႃႈ တေမီးၵႂၢမ်းထၢမ်ဝႃႈ ႁဵတ်းသင်ၶႅပ်းႁၢင်ႈဢမ်ႇၼႄဝႆႉမႄႈသၢႆၼႆၼေႃႈ။ ၶႃႈဝူၼ်ႉဝႃႈ တၢင်းႁူႉတၢင်းႁၼ်ဢၼ်ၼႆႉ ႁဝ်းၶႃႈႁူႉဝႆႉၼႆလီၶႃႈၼေႃႈ။ ဢမ်ႇဝႃႈႁဝ်းၶႃႈတေ ၶၢမ်ႈၶူဝ်လႅၼ်လိၼ် တီႈမႄႈသွတ်ႇႁႃႉ မႄႈသၢႆႁႃႉ လႄႈ ၸိူဝ်းၼႆႉၶႃႈ။ ၵူၺ်းၵႃႈ မႄႈသၢႆၼႆႉ ပိူၼ်ႈပႆႇပိုတ်ႇၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းမိူဝ်ႈလဵဝ်တႄႉၵေႃႈ လႅပ်ႈထႅင်ႈဢမ်ႇႁိုင်ဢမ်ႇၼၢၼ်းႁၢင်ႈၼႆ ပိူၼ်ႈတေပိုတ်ႇယဝ်ႉၶႃႈ။ မိူဝ်ႈလဵဝ် ၵူၼ်းဝၢၼ်ႈၵူၼ်းမိူင်းၼႆႉ ပိူၼ်ႈၵေႃႈ ဢွၼ်ၵၼ်ၵႂႃႇႁဵတ်းဝႆႉ ဝႆႉၶၢမ်ႈမိူင်းလႄႈ ၸိူဝ်းၼႆႉယဝ်ႉ ႁဵတ်းၼႆၼေႃႈ။ ပီႈၼွင်ႉၶႃႈ လၢႆလၢႆၵေႃႉ တီႈတွင်ႈထၢမ်မႃးၼေႃႈ မိူၼ်ၸိူင်ႉဝႃႈ ပေႃးဝႃႈႁဝ်းၶႃႈၶဝ်ႈၵႂႃႇၼႆ ႁဝ်းၵေႃႈ ၵႂႃႇယူႇၸွမ်းလုၵ်ႈၸွမ်းလၢၼ် ႁဵတ်းႁိုဝ်ၼၼ်ႉ တေလႆႈ ပေႃးသင်သေႁႃႉၼႆ ပေႃးဝႃႈႁဝ်းမႃးတူၺ်းၼႆ မၼ်းပွင်ႇဝႃႈ ပိူၼ်ႈဢမ်ႇၸႂ်ႈဝႃႈ တေပၼ်ၵႂႃႇၼႂ်းမိူင်းထႆး တူဝ်မိူင်း ဢမ်ႇၸႂ်ႈၶႃႈလူးၼေႃႈ။ ဝႆႉၶၢမ်ႈလႅၼ်လိၼ်ၼႆႉ မိူၼ်ၼင်ႇဝႃႈ ပေႃးဝႃႈၵႂႃႇ ႁဝ်းလုၵ်ႉတီႈမႄႈဝတီႇၶႃႈၼေႃႈ ၶၢမ်ႈၵႂႃႇတီႈတၢင်းမႄႈသွတ်ႇၼႆၵေႃႈ ပိူၼ်ႈၵေႃႈပၼ်လႄႇပၼ်ဢႅဝ်ႇ ပၼ်ၵႂႃႇပၼ်မႃး ၼႂ်းၸႄႈဝဵင်းမႄႈသွတ်ႇလႄႈ မႄႈလမႃႉ သွင်ၸႄႈဝဵင်း ႁဵတ်းၼၼ်ၵူၺ်းၼၼ်ႉၼႃႇ။ မၼ်းဢမ်ႇၸႂ်ႈဝႃႈ ၵႂႃႇလႆႈၵူႈတီႈ ႁဵတ်းၼႆၼႆၶႃႈၼေႃႈ။ ပဵၼ်ဝႆႉႁဵတ်းၼႆၶႃႈ ငဝ်းလၢႆးၵဵဝ်ႇၵပ်းလူၺ်ႈလွင်ႈ ၶၢမ်ႈၶူဝ်လႅၼ်လိၼ်ၼႆႉၼႃႇ။ ဢေႃႈၶႃႈ တွၼ်ႈတႃႇပီႈၼွင်ႉႁဝ်းၶႃႈ တီႈဢၼ်ႁပ်ႉထွမ်ႇႁဝ်းၶႃႈယူႇ ဢၼ်တေၵႂႃႇမီးၽႅၼ်ၵၢၼ်တီႈတေ ႁဝ်းတေၶၢမ်ႈၶူဝ်မႄႈသၢႆၼႆၵေႃႈ ႁူႉဝႆႉၵေႃႈ မၼ်းၽိတ်းၶႃႈၼေႃႈ။ ၶႃႈၵေႃႈ ဢဝ်ၶႅပ်းႁၢင်ႈ ဢၼ်မႄႈသၢႆမၼ်းၼႆႉၶႃႈၼေႃႈ ၸႂ်ၸပ်းမႄႈသၢႆၼႆႉၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းၶၢဝ်ႇငၢဝ်းတီႈမႄႈသၢႆ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ယူႇတီႈတၢင်းၾၢႆႇၸဝ်ႈၼႃႈတီႈၶဝ်ၶႃႈၼေႃႈ ပိူၼ်ႈၵေႃႈႁၢင်ႈႁႅၼ်းဢဵၼ်ႁႅင်းၸဝ်ႈၼႃႈတီႈ ယွၼ်ႉပိူဝ်ႈဝႃႈ ပေႃးပိုတ်ႇလၢၼ်ႇၼႆ ပိူၼ်ႈၵေႃႈတေလႆႈမီးၸဝ်ႈၼႃႈတီႈလၢႆလၢႆၵေႃႉၼႃႇၼေႃႈ မိူၼ်ၸိူင်ႉဝႃႈ ပႂ်ႉၵူတ်ႇထတ်းဝတ်းဢႃႉ ပႂ်ႉဢွၵ်ႇပၼ်ဝတ်းဢႃႉ ပႂ်ႉထတ်းဢႃႉ ပႂ်ႉႁၢင်ႈႁႃႉၼႆ မၼ်းၵေႃႈလူဝ်ႇဢဵၼ်ႁႅင်းတင်းၼမ်တင်းလၢႆၼႆၼႃႇ။ မိူဝ်ႈလဵဝ်ၼႆႉ ပိူၼ်ႈၵေႃႈႁၢင်ႈႁႅၼ်းၼႂ်းတွၼ်ႈၼႆႉႁေ ပေႃးယဝ်ႉၵေႃႈ လွင်ႈတူဝ်တၼ်းၶိူင်ႈၸၢၵ်ႈၶိူင်ႈၸႂ်ႉၶူဝ်းတိုဝ်း လွင်ႈႁဵတ်းပၼ်ဝႆႉဝႃႈသင်ဝႃႈ ႁဵတ်းၸိူင်ႉၼႆၵူႈသမ်ႇသႅၼ်းပိူင်ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵေႃႈဝူၼ်ႉဝႃႈ ထႅင်ႈဢမ်ႇႁိုင်ဢမ်ႇၼၢၼ်းၼႆႉ လႅပ်ႈတေပိုတ်ႇယဝ်ႉၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ ၸဝ်ႈၼႃႈတီႈၶဝ်ၼႆႉၵေႃႈ ပိူၼ်ႈၵေႃႈလူင်းပိုၼ်ႉတီႈၵူတ်ႇထတ်းတူၺ်းဝႃႈ ၽွမ်ႉမေႃႈၵႃႈႁိုဝ် တႃႇတေပိုတ်ႇၼႆႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵေႃႈႁႂ်ႈႁဝ်းၶႃႈလႆႈထွမ်ႇၶၢဝ်ႇငၢဝ်းလီၶႃႈၼေႃႈ။ ပေႃးပိူၼ်ႈပိုတ်ႇၶူဝ်ယဝ်ႉၼႆတႄႉၵေႃႈ မၼ်းၵေႃႈတေႁဵတ်းႁႂ်ႈၵႂႃႇငၢႆႈမႃးလီၼႆၶႃႈၼႃႇ။ ႁႅဝ်လႄႈ ႁဝ်းတေလႆႈႁၢင်ႈႁႅၼ်းဢီႈသင်ၽွင်ႈၵေႃႈ ၸိူင်ႉၼင်ႇတီႈႁဝ်းၶႃႈလႆႈထွမ်ႇၵႂႃႇမိူဝ်ႈၵႆႈၼၼ်ႉၼႆၶႃႈ။ ပေႃးယဝ်ႉၵေႃႈ ၸၢႆးမွၵ်ႇႁွမ်ၶႂ်ႈပၼ်ၾၢင်ႉထိုင် ဢူၺ်းၵေႃႉဢူၺ်းသဵဝ်ႇၶႃႈ ထႅင်ႈတွၼ်ႈၼိုင်ႈၼႆႉတႄႉၵေႃႈ ၸိူင်ႉမိူဝ်ႈပွၵ်ႈၼိုင်ႈ ယၢမ်ႈမႃးလၢတ်ႈယဝ်ႉၵမ်းၼိုင်ႈၶႃႈၼႃႇ လွင်ႈၾူၼ်းႁဝ်းၼေႃႈ ၶႅပ်းႁၢင်ႈၼႂ်းၾူၼ်းႁဝ်းၼၼ်ႉ ၸွင်ႇမၼ်းမီးဢၼ်ၵဵဝ်ႇၵပ်းလူၺ်ႈလွင်ႈသိုၵ်းႁႃႉ သင်ႁႃႉ လႄႈၸိူဝ်းၼႆႉ ႁႂ်ႈလႆႈထတ်းတူၺ်းပႃး။ ယဝ်ႉၵေႃႈ ၸွင်ႇႁဝ်းလႆႈသူင်ႇၶေႃႈၵႂၢမ်းၸူး ဢၼ်ပိူၼ်ႈႁဵတ်းၵဵဝ်ႇလူၺ်ႈလွင်ႈၵၢၼ်သိုၵ်းၵၢၼ်မိူင်းႁႃႉ ၸွင်ႇႁဝ်းယူႇဝႆႉၼႂ်းၵရုပ်ႉၼႂ်းၵုမ်ႇ ဢၼ်ဢုပ်ႇလွင်ႈၵၢၼ်ဝၢၼ်ႈၵၢၼ်မိူင်းႁႃႉ လႄႈၸိူဝ်းၼႆႉၵေႃႈ ႁႂ်ႈလႆႈထတ်းပႃးၶႃႈ။ ပေႃးဝႃႈႁဝ်းၶႃႈၵႂႃႇၶၢမ်ႈၶူဝ်ၼႆ ဢမ်ႇၸၢင်ႈထုၵ်ႇ ပေႃးပိူၼ်ႈယွၼ်းတူၺ်းၾူၼ်းႁဝ်းၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းၶႃႈၾၢင်ႉဝႆႉၼႆတႄႉၵေႃႈ ႁဝ်းၵေႃႈၵႆႉၽေးဝႆႉ ၽေးဝႆႉၵႂႃႇၼၼ်ႉၼႃႇၼႆ ၼင်ႇႁိုဝ်တေဢမ်ႇၺႃးၽေးၼၼ်ႉၼႆၶႃႈ။ ၵေႃႈမႆႈၸႂ်ထိုင်ၵူႈၵေႃႉၶႃႈၼေႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈၼႃႇ။ ဢေႃႈၶႃႈ ပီႈၼွင်ႉၶႃႈ ၵေႃႉလႂ်တီႈဢၼ်ပႆႇလႆႈ ၾေႃးလူဝ်း တိတ်းတၢမ်းဝႆႉၵေႃႈ ၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉသေၵမ်းၶႃႈၼႃႇ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။